မိူဝ်ႈလဵဝ်ၼႆႉၵေႃႈ မႃးမီးဝႆႉတီႈဝတ်ႉၵိုၵ်းပိုၼ်းတီႈၼိုင်ႈ ၼႂ်းၸႄႈတွၼ်ႈသမုတ်ႉသႃၶွၼ်း မိူင်းၵုတ်ႈ ၸိုင်ႈထႆး။ ဝတ်ႉတီႈၼႆႈၼႆႉၵေႃႈ ၶႂ်ႈႁွတ်ႈၶႂ်ႈလႄႇ ၶႂ်ႈၽႅဝ်မႃးႁိုင်ယဝ်ႉ လႄႈ မိူဝ်ႈၼႆႉၵေႃႈ လႆႈၽႅဝ်ယဝ်ႉ။ တီႈၼႆႈၵေႃႈ တေပဵၼ်တီႈပိူၼ်ႈဢဝ်တၢႆ ၶုၼ်ၽၼ်းထၢႆႉၼရသိင်ႇၼႆၶႃႈဢေႃႈ။ ႁဝ်းဢွၼ်ၵၼ်ၵႂႃႇတူၺ်းလၵ်း ပိူၼ်ႈဢဝ်တၢႆၼၼ်ႉၸွမ်းၵၼ်ၶႃႈ။ တီႈၼႆႈၵေႃႈ တေပဵၼ်လၵ်းၶႃႈႁႅမ်တၢႆၵူၼ်းၼၼ်ႉၶႃႈၼႃႇၼေႃႈ။ ပိူၼ်ႈတေဢဝ်မႃးမတ်ႉတီႈၼႆႈသေၵေႃႈ ဢဝ်မိတ်ႈတႅမ်ႈၵူၵ်းႁူဝ်မၼ်းၸိူင်ႉၼႆၶႃႈယဝ်ႉၼေႃႈ။ တူၺ်းလၵ်းမၼ်းလႆႈၶႃႈၼႆ။ မိူဝ်ႈၼႆႉတႄႉၵေႃႈ ပဵၼ်ဢၼ်ၸူမ်းသိူဝ်းတႄႉတႄႉယဝ်ႉၶႃႈ တီႈဢၼ်လႆႈမႃးႁွတ်ႈမႃးထိုင် တီႈဢၼ်ၶႃႈႁွတ်ႈၶႂ်ႈထိုင်မႃးႁိုင်ၼၼ်ႉၼႆၶႃႈဢေႃႈ။ ပေႃးႁၼ်လၵ်းၸိူင်ႉၼႆၵေႃႈ ႁဝ်းၵေႃႈတေဝူၼ်ႉႁၼ်ၼိူဝ်တႃယဝ်ႉၶႃႈၼေႃႈ ဝႃႈပိူၼ်ႈႁဵတ်းၸိူင်ႉႁိုဝ်သေလႄႈ ဢဝ်တၢႆၼႆၶႃႈၼႆ။ တီႈၼႆႈၵေႃႈ ပဵၼ်တီႈလီ ပဵၼ်တီႈလီလႄႈ တီႈလီတူၺ်းတႄႉတႄႉၶႃႈ။ ဢၼ်ဢမ်ႇလႆႈထၢႆႇၼႄပီႈၼွင်ႉႁဝ်းၶဝ်ၼၼ်ႉၵေႃႈ မီးထႅင်ႈတင်းၼမ်ၼႆ ၶႅၼ်းတေႃႈပီႈၼွင်ႉႁဝ်းၶဝ် မႃးလႄႇယဵမ်ႈတူၺ်းၶႃႈလႄႈၼႃႇ။ ပေႃးဝႃႈပႆႇလႆႈၶဝ်ႈၸႂ် ၵေႃႈၼႆၵေႃႈ မႂ်ႇသုင်ၶႃႈ။